Thanks for coming and for your patience. လူင်ပွင်ၸိုင်ႈၶႄႇ ဢမ်ႇသူၼ်ၸႂ် ၸၢဝ်းၶိူဝ်းၸဝ်ႈၵဝ်ႇ ၸိူဝ်းယူႇၼႂ်းၸိုင်ႈတႆး တေလႆႈတုမ်ႉတိူဝ်ႉ ယွၼ်ႉၶူင်းၵၢၼ်တေႃႇၵႅတ်ႉသင်။ ၵူၺ်းႁူႉ လူဝ်ႇလႆႈၼမ်ႉတွၼ်းႁႅင်းလၢႆ ပၼ်တႃႇၵူၼ်းၼႂ်းၸိုင်ႈမိူင်းၶႄႇလွင်ႈလဵဝ်။ ၸၢႆးၶိူဝ်းသႅင် လၢတ်ႈၼႂ်းပၢင်ပိုၼ်ၽၢဝ်ႇ လွင်ႈဢၼ်လႆႈတုၵ်းယွၼ်း ႁႂ်ႈၵိုတ်းယိုတ်း ၶူင်းၵၢၼ်တေႃႇၵႅတ်ႉ ဢၼ်တေလတ်းၽၢၼ်ႇၼႂ်းမိူင်းတႆးပွတ်းႁွင်ႇ။ မိူဝ်ႈဝၼ်းထီႉ 16 လိူၼ်မေႇ 2013 ၼၼ်ႉ ၸုမ်းၵေႃႇႁူမ်ႈသၢင်ႈပူၵ်းပွင်ၵူၼ်းမိူင်း ၸၢဝ်းၶိူဝ်းမိူင်းႁူမ်ႈတုမ် ECDF ၸတ်းႁဵတ်းပၢင်ပိုၼ်ၽၢဝ်ႇ ၵဵဝ်ႇၵပ်းၶူင်းၵၢၼ်ၶၢႆဢွၵ်ႇၾိင်ႈတိုၼ်းသၽႃႇဝ လၢႆလၢႆဢၼ် ႁူမ်ႈပႃးၶူင်းၵၢၼ်တေႃႇၵႅတ်ႉ ဢၼ်လုၵ်ႉမိူင်းဢရၵၢၼ်ႇ လတ်းၽၢၼ်ႇၼႂ်းမိူင်းတႆးပွတ်းႁွင်ႇသေ ၶဝ်ႈၸူးမိူင်းၶႄႇၼၼ်ႉပႃး။ ၵမ်ႈၼမ်လၢတ်ႈလွင်ႈဢၼ်လူင်ပွင်ၸိုင်ႈမိူင်းမၢၼ်ႈ ဢမ်ႇမီးလွင်ႈပူင်ႇသႂ် လွင်ႈၶၢႆဢွၵ်ႇၾိင်ႈတိုၼ်းသၽႃႇဝဝႃႈ ပုၼ်ႈၶူဝ်းၶၢႆဢွၵ်ႇၵႃႈႁိုဝ်၊ ငိုၼ်းၶဝ်ႈလႆႈမႃးၵႃႈႁိုဝ်၊ ငိုၼ်းၸိူဝ်းၼၼ်ႉ ဢဝ်ၵႂႃႇၸႂ်ႉတိုဝ်းတီႈလႂ် ၸိူဝ်းၼႆႉ ၵူၼ်းမိူင်းဢမ်ႇလႆႈႁူႉႁၼ်ၸွမ်းသင်သေလွင်ႈ။ ၵမ်ႈၼမ်တႄႉ ၸၢဝ်းၶိူဝ်းၶႄႇ ဢၼ်မႃးယူႇပွတ်းႁွင်ႇၼႆႉ မၼ်းၵေႃႈပဵၼ် မၢင်ၵေႃႉၵေႃႈ မီးဝႂ်ၵပ်းတူဝ်မိူင်းမၢၼ်ႈၼၼ်ႉၼႃႇ။ မၢင်ၵေႃႉသမ်ႉပဵၼ် တေလႆႈဝႃႈပဵၼ်ၶႅၵ်ႇ ၵေႃႈမီးဝႂ်ၵပ်းတူဝ် တႃႇတေပဵၼ်ၶႅၵ်ႇ၊ ပေႃးပဵၼ်ၶႅၵ်ႇၵေႃႈ ဢူၼ်းပဵၼ်ၵူၼ်းမိူင်းမၢၼ်ႈ ႁႂ်ႈၼႆၵေႃႈမီးၼၼ်ႉၼႃႇၼေႃႈ။ ၵမ်ႈၼမ်တႄႉ ၶႄႇတႄႉ မၼ်းၵေႃႈ ပေႃးဝႃႈတွၼ်ႈတႃႇ ငိုၼ်းၶဝ်ႈၼႂ်းမိူင်းႁဝ်းလႄႈသင် တွၼ်ႈတႃႇႁႅင်းလၢႆႇၼေႃႈ တွၼ်ႈတႃႇဢႅၼ်ႇၼႃႇၵျီႇ ႁႅင်းလၢႆႇ တႃႇၸႂ်ႉၼႂ်းမိူင်းၶဝ်လႄႈသင် ၵွပ်ႈၸိူဝ်းၼႆႉ ၼင်ႇႁိုဝ်မၼ်းတေတဵမ်ထူၼ်ႈၼႂ်းမိူင်းႁဝ်း ၶဝ်တူၺ်းဢၼ်ၼၼ်ႉၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းၶႄႇ ဢၼ်မီးယူႇၸွမ်း ဢၼ်မႃးယူႇ မီးယူႇမိူင်းတႆးပွတ်းႁွင်ႇၼၼ်ႉတႄႉ မၼ်းၵေႃႈ ၶဝ်ၵေႃႈတေဢမ်ႇပႆႇတူၺ်းပႃး။ ႁဝ်းၼင်ႇႁိုဝ်တေၶဝ်ႈၸူးႁဝ်းလႆႈၼႆတႄႉ မၼ်းၵေႃႈ ႁဝ်းၵေႃႈတိုၵ်ႉၶတ်းၸႂ်ၼၼ်ႉၼႃႇ။ ၵူၺ်းၵႃႈ တေႃႈလဵဝ်တႄႉ တိုၵ်ႉၶတ်းၸႂ်ၶဝ်ႈၸူး ၼင်ႇႁိုဝ် ၵူၼ်းတႆးႁဝ်းတေလႆႈႁူႉ ၵူၼ်းတႆးႁဝ်းဢၼ်ယူႇ ဢၼ်တေတုမ်ႉတိူဝ်ႉၼႃႇ ၵူၼ်းတႆးတေတုမ်ႉတိူဝ်ႉ လွင်ႈၶူင်းၵၢၼ်ဢၼ်ၼႆႉသေဢမ်ႇၵႃး ၵူၼ်းတႆးတင်းမိူင်းတႆးၼႆႉ ထုၵ်ႇလီလႆႈႁူႉ၊ ၸၢဝ်းၶိူဝ်းၼႂ်းမိူင်းတႆးၵေႃႈ ထုၵ်ႇလီလႆႈႁူႉ။ ၵွပ်ႈပိူဝ်ႈဝႃႈသင်ၼႆ ပေႃးမၼ်းတုမ်ႉတိူဝ်ႉတီႈၼႆၼႆႉ မၼ်းၵေႃႈ ၵူၼ်းၼႂ်းမိူင်းတႆးၼႆႉ မၼ်းၵေႃႈတုမ်ႉတိူဝ်ႉပႃးမူတ်းဢႃႈ။ ႁဵတ်းသင်ၼႆ မၼ်းၵေႃႈတေလူႉသုမ်းၼႃႇ။ ပေႃးလူႉသုမ်း မိူၼ်တင်း မိူၼ်ႁဝ်းတူၺ်း ယုၵ်ႉတူဝ်ယၢင်ႇဝႃႈ ၵူၼ်းၼႂ်းၶွပ်ႈၶူဝ်း ၼႂ်းၼႃႈႁိူၼ်းဢၼ်ၼိုင်ႈၼႃႇ ပေႃးဝႃႈလုၵ်ႈႁဝ်းဢမ်ႇယူႇလီ မၼ်းတိူဝ်ႉႁႂ်ႈမဵဝ်းမဵဝ်း ပဵၼ်ၸဵပ်း တွင်ႇပေႃႈမႄႈႁဝ်း တွင်ႇၵူၼ်းၼႂ်းႁိူၼ်း ၼႂ်းၼႃႈႁိူၼ်းႁဝ်း တွင်ႇမၼ်းတုမ်ႉတိူဝ်ႉၼႃႇ။ မၼ်းတုမ်ႉတိူဝ်ႉၸႂ်သေဢမ်ႇဝႃႈ တုမ်ႉတိူဝ်ႉပႃး မိူၼ်ၸိူင်ႉႁဝ်းဝႃႈ ငိုၼ်းၶဝ်ႈၼႂ်းႁိူၼ်းၼၼ်ႉၼႃႇ။ မၼ်းၵေႃႈဝၼ်းၼၼ်ႉ ၼႂ်းမိူင်းတႆးႁဝ်း ၼႂ်းၸိုင်ႈတႆးႁဝ်းၼႆႉ မၼ်းတုမ်ႉတိူဝ်ႉၽၢႆႇပွတ်းႁွင်ႇၼေႃႈ ပႅတ်ႇမိူင်းသေတႃႉ ၵူၼ်းၼႂ်းယူႇပႅတ်ႇမိူင်းၼႆႉ မၼ်းၵေႃႈဢၼ်သႅၼ်ၵႂႃႇလူးၼႃႇ။ လႄႈ ၵူၼ်းၼွၵ်ႈလႅၵ်ႈၸိူဝ်းၼၼ်ႉၵေႃႈ တေတုမ်ႉတိူဝ်ႉပႃး။ He already visited to the Letpadan copper mining area and U Aung Min as well. ၶူင်းၵၢၼ်တေႃႇၵႅတ်ႉဢၼ်ၼႆႉ ပဵၼ်ၶူင်းၵၢၼ်တေႃႉသူင်ႇၵႅတ်ႉ လုၵ်ႉဢဝ်မိူင်းဢရၵၢၼ်ႇ လတ်းၽၢၼ်ႇၸိုင်ႈတႆးပွတ်းႁွင်ႇ ၶဝ်ႈၸူးၼႂ်းမိူင်းၶႄႇ ၵုၼ်းမိင်း တၢင်းယၢဝ်းမီး 800 ၵီႇလူဝ်ႇမီႇတႃႇ။ ယွၼ်ႉၶူင်းၵၢၼ်ဢၼ်ၼႆႉသေ ၵူၼ်းမိူင်းလႆႈသုမ်းတီႈလိၼ်ႁႆႈၼႃး ႁဵတ်းႁႃၵိၼ်ယၢပ်ႇ တုမ်ႉတိူဝ်ႉသိင်ႇဝႅတ်ႉလွမ်ႉႁိမ်းႁွမ်း မီးပႃးလွင်ႈတဵၵ်းတဵင်ၸႂ်ႉၵိၼ်ႁႅင်းလၢႆလႄႈ တႄႇမိူဝ်ႈၶူင်းၵၢၼ်ဢၼ်ၼႆႉတႄႇတင်ႈမႃးၼၼ်ႉ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းပိုၼ်ႉတီႈ ဢမ်ႇၵိုတ်းဢမ်ႇလိုဝ်ႈ။ Transnational oil and gas companies are on the verge and will be bidding on the had outright rejected a